မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼႆႉၶႃႈ ထႅင်ႈ ၼႂ်းၶျွင်ႈဢွင်ႇၽူႈလူ မိူၼ်ၵဝ်ႇၶႃႈၼေႃႈ။ ၶႃႈ မိူဝ်ႈၼႆႉ ႁဵတ်းၵၢၼ်ၶႃႈၼေႃႈ ႁဵတ်းၵၢၼ်ၼႆႉ ၼႆႉၵေႃႈ တိုၵ်ႉမီးၵူၼ်းမႃးႁဵတ်းႁူဝ်ႉႁဵတ်းသင် မိူၼ်ၵၼ်ၼေႃႈ။ ၼႆႉၵေႃႈ လိၼ်ၸိူဝ်းၼႆႉ ဢမ်ႇလႆႈထူမ်ၶႃႈ။ လႄႈၵေႃႈ ၶႃႈမႃး ၽၢၼ်ႇမႃးႁိမ်းၼႆႉ မိူၼ်မီးႁွႆးသင်ၶႃႈၼႃႇ၊ မိူၼ်မီးႁွႆးသင်ၶတ်းၸႂ် ၸဵၼ်ႇဢဵၼ်ၸဵၼ်ႇႁႅင်း ႁႂ်ႈလႆႈၶိုၼ်ႈၼိူဝ်မႃးၼႆၼႆႉၶႃႈၼေႃႈ။ ဢမ်ႇႁူႉတေပဵၼ်ႁွႆးသင်ၶႃႈ။ ဢေႃႈၶႃႈ မႃးတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ၼႆႉပဵၼ်ႁွႆးမၼ်းၶႃႈၼေႃႈ။ ၵႂႃႇတူၺ်းၸွမ်းၵၼ်ၶႃႈ။ ဢၼ်ၼႆႉပဵၼ်ႁွႆးသင်ၶႃႈၼေႃႈ။ တူၺ်းႁွႆးၶႃႈ တူၺ်း။ ၼႆႉၶႃႈၼႃႇ မၼ်းတေဢမ်ႇၸၢင်ႈၶိုၼ်ႈၶႃႈၼေႃႈ။ တေပဵၼ်ၼူၵ်ႉၶႃႈ ပဵၼ်သင်ၶႃႈ။ မႃးတူၺ်းၶႃႈ။ ဢေႃႈ ၼႆႉၶႃႈ ၼႆႉၶႃႈ ပီႈၼွင်ႉႁဝ်းၶႃႈ။ ဢူဝ်ႈ ပဵၼ်တဝ်ႇၶႃႈ။ ယဝ်ႉ ပဵၼ်တဝ်ႇၶႃႈၼႆႉ။ ဢူဝ်ႈ တဝ်ႇဢွၼ်ႇၶႃႈ။ ဢေႃႈၶႃႈ ႁၼ်ၸိူင်ႉၼႆ တေလႆႈႁီႉၶႃႈ။ ပီႈၼွင်ႉ တီႈတူၺ်းဝီႇတီႇဢူဝ်ႇၼႆႉၶႃႈ တေၸွႆႈဢဝ်ၶိုၼ်ႈမႃးလီၶႃႈ ဢမ်ႇၸွႆႈၶႃႈ။ ဢေႃႈ ၶႅၼ်းတေႃႈမႅၼ်ႈမွၵ်ႇဝၼ်းဢိတ်းၶႃႈ။ ၵူၺ်းၵႃႈ ၶႃႈယင်းငိၼ်းမႃးဝႃႈတႄႉ ၵူၼ်းမူႇၵူႈပွၵ်ႈဝႃႈ ဢမ်ႇလီၸွႆႈတူဝ်သတ်း တီႈဢၼ်ထုၵ်ႇၶမ် ၶမ်ၶိုမ်းၶမ်ႁႅဝ်ႉ ႁိုဝ်ၸိူင်ႉၼႆၵၼ်ၼေႃႈ၊ တူၵ်းလုၵ်းတူၵ်းလဝ်ႈ ဢမ်ႇလီၸွႆႈၵႂႃႇဝႃႈ။ ၵူၺ်းၵႃႈ ၶႃႈမႃးႁၼ်ၼႂ်း လွင်ႈတၢင်းပဵၼ်ၸိူင်ႉၼႆ ၶႃႈတေလႆႈႁီႉၶႃႈ တေၸွႆႈၶႃႈ။ ဢဝ်ပဵၼ်ဝႃႈ လူၺ်ႈလွင်ႈဢီးလူမၼ်းႁေ ၸႂ်မဵတ်ႉတႃႇဢီးလူၼႆၶဝ် ပဵၼ်သတ်းၶႃႈၼေႃႈ၊ ၶဝ်ၵေႃႈဢမ်ႇႁဵတ်းသင်ၶဝ် ယူႇလႄႈ ဢမ်ႇမီးသင်မႃးႁဵတ်းႁၢႆႉႁဝ်းၶဝ်ၼေႃႈ၊ ပေႃးသင်ဝႃႈႁဝ်းၸွႆႈၶိုၼ်ႈမႃး ဢေႃႈၶႃႈ ၶႃႈ တႅပ်းသဵၼ်ႈၸႂ်ၶႃႈ တေၸွႆႈၶႃႈၼေႃႈ။ ၶႃႈ ၶႃႈတေဢဝ်ၶိုၼ်ႈမႃးၼႆၼႆႉၶႃႈ။ ယူႇတီႈပဵၼ် လွင်ႈႁွင်ႈၶဝ်ၼေႃႈ။ ၵွပ်ႈဝႃႈ ႁဝ်းၸွႆႈၶဝ်ၵေႃႈ လူၺ်ႈလွင်ႈဢီးလူၶဝ်ႁေ ၸႂ်မဵတ်ႉတႃႇၼိူဝ်ၶဝ်ၶႃႈၼေႃႈ။ ႁႂ်ႈၶဝ်ၵႂႃႇလူၺ်ႈလွင်ႈတၢင်း ၵတ်းၵတ်းယဵၼ်ယဵၼ် ၵႂႃႇႁႃဢူႈႁႃမႄႈၶဝ်ၼေႃႈ။ ႁႂ်ႈလႆႈသိုဝ်ႉၵႂႃႇႁႃဢူၺ်းၵေႃႉဢူၺ်းသေႇၶဝ် လူၺ်ႈတၢင်းယိူင်းဢၢၼ်းၶဝ်ၶႃႈၼေႃႈ။ လႄႈ ဝႆႉၸႂ်ၸိူင်ႉၼၼ် ႁဝ်းၶႃႈတေၸွႆႈၶိုၼ်ႈမႃးၶႃႈ။ ဢေႃႈၶႃႈ ၼႆႉၶႃႈ ၼႆႉၶႃႈၼႃႇ ၼႆႉ တႃႇလႄႈမႅၼ်ႈၶႃႈၼႆႉ ဢူၺ်း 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 ယၢင်ႈၶိုၼ်ႈႁိုဝ် လီၶႃႈ မႃးၼႆႉ မႃးၼႆႉ ဢူၺ်း လႆႈယဝ်ႉၶႃႈ လႆႈယဝ်ႉၶႃႈ ၼႆႉၶႃႈ ၼႆႉၶႃႈ ဢူဝ်ႈ တူၺ်းၶႃႈလူး တေတူၵ်းႁိုင်ၶႃႈၼႆႉၼေႃႈ။ ၶဝ်ၵေႃႈၶတ်းၸႂ်ၼိုင်ႈ ဢဵၼ်ႁႅင်းၶဝ်မီးၶႃႈၼေႃႈ။ ဢူဝ်ႈ ပဵၼ်လိၼ်လၢႆၶႃႈၼႆႉ။ ၵေႃႈၼၼ်ႉၶႃႈ တေႁဵတ်းပၼ်လွင်ႈမူတ်းသႂ် ႁႂ်ႈၵႂႃႇလႆႈငၢႆႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မၼ်းၵေႃႈပဵၼ်လိၼ်ပဵၼ်ႁၢင်ႈလၢႆၶႃႈၼေႃႈ။ ၶႃႈၵေႃႈလႆႈႁဵတ်းပၼ်လွင်ႈမူတ်းသႂ် ဢဝ်မႆႉၶႄပႅတ်ႈလိၼ်ႁေ ၵေႃႈတွမ်ႉတွမ်ႉၵေႃႈမီးယၢင်ႇတီႈ ဝူၼ်ႉမႃးတေလႆႈ ၵႂႃႇႁႂ်ႈပႆငၢႆႈႁႂ်ႈမၼ်းၶႃႈၼေႃႈ။ ၸဝ်ႈတႃဢွၼ်ႇ ဢေႃႈၶႃႈ ဢီႈသင်ၵေႃႈယဝ်ႉၶႃႈၼေႃႈ။ ပေႃးႁဝ်းတင်ႈၸႂ်ဝႆႉၸႂ်မဵတ်ႉတႃႇ ႁဝ်းႁဵတ်းလူၺ်ႈလွင်ႈ ၼမ်ႉၽိူၵ်ႇတဵၼ်းၶႆႇ ၶဝ်သႂ်ႇဢွၼ်ႇ ၸႂ်ႁဝ်းၼႆႉ မၼ်းၵေႃႈတေပဵၼ်ၵုသူဝ်ႇဢၼ်ၼိုင်ႈၶႃႈၼေႃႈ။ ၶွင်တေဢမ်ႇမီး လွင်ႈဢီႈသင်မႃးႁဵတ်းႁႂ်ႈႁဝ်းၶိုၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၶႃႈ ဢေႃႈၶႃႈ ၶႃႈလႆႈႁဵတ်း လွင်ႈပွႆႇပၼ်မၼ်းၶႃႈၼေႃႈ။ ဢေႃႈ ႁႂ်ႈမၼ်းၵေႃႈႁတ်း တီႈတၢင်းဢၼ်မၼ်းၶႂ်ႈပဵၼ်ၼႃႇ တႄႉဝႃႈၼႆ ၵေႃႈလီယွတ်ႈၶႃႈၼေႃႈ။ ၵေႃႈၶွင် တေပႆငၢႆႈႁေ မၼ်းၵႆႉၶႃႈၼေႃႈ၊ မၼ်းၵေႃႈပဵၼ်ပုၵ်ႉ မၼ်းၸႂ်ႈလၢႆးၶႃႈၼေႃႈ။ ၼႆႉတႄႉၵေႃႈ ၸွမ်းထမ်ႇမၸၢတ်ႈၶဝ် ႁႂ်ႈၶဝ်ၵႂႃႇႁဵတ်းၵူၺ်းၶဝ်ၼေႃႈ။ ၶႃႈ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ တီႈဝႄႉမႃးတူၺ်း ၶလိပ်ႉဝီႇတီႇဢူဝ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ၸင်ႇၵွႆႈထူပ်းၵၼ်ထႅင်ႈ ၼႂ်းၶလိပ်ႉၼႃႈမႂ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။